ၼႆလႄႈ လၢႆသမ်ႉ တုတိယတွႆႇတၼ်းၶၼ်ၼိုင်ႈမႃးထိုင် ၸိုင်ပဵၼ်ၸိူင်ႉၼႆႁဝ်း။ တႃၼႆႉၵေႃႈ ဢမ်ႇပေႃးၶႂ်ႈလီ ပဵၼ်ႁၢင်ႈ။ ဢေႃႈ တီႈၶႃႈၼေႃႈ တီႈၶႃႈ တေႃႇၼင်ႇၸိူင်ႉၼႆ ႁဝ်းၶႃႈ။ မႂ်ႇသုင်ပႃႈ။ မႂ်ႇသုင် မႂ်ႇသုင်။ ၵိၼ်ၼမ်ႉၵမ်းပေႃႈ။ ယုမ်ႇၽႆးၶိတ်ႇလႄႈၼႆမႃး။ ဢၢႆႈယုမ်ႇမၼ်းလၵ်ႉၵိၼ်သီႇလိၵ်ႈၶႃႈတေႃႈ။ ဢၢႆႈယုမ်ႇ ဢၢႆႈယုမ်ႇ မႃးပေႃႈၼႆႉၵမ်းလူး။ ဝႃႈပေႃႈ။ ၽႆးၶိတ်ႇၼႆႉ မိူဝ်ႈဝႆႉႁၢင်ႈၼႆႉ။ ဢူၺ်း ၸႂ်ႈပေႃႈ ယႃႇပေဝူၼ်ႉမၼ်းၼၼ်ႉၼႃႇ။ တီႈႁဵတ်းၵၢၼ်ၶႃႈ ယုင်းမၼ်းၼမ်ၼႃႇ၊ ဢဝ်ဝႆႉၸုတ်ႇယႃႈၸုၼ်းယုင်းဢႃႈ။ မီးလႄႈ ယႃႈၸုၼ်းယုင်းမႃး။ ဢေႃႈ ၶႃႈတိုၵ်ႉသင်ႇမႃးၼႂ်းဢႅပ်ႉပလီႇၶေးသျိၼ်းဝၢင်းဢႃႈ၊ ဢႅပ်ႉသီသူမ်ႈသူမ်ႈဢႃႈ၊ မၼ်းသီသွမ်ႇမၼ်းတိုၵ်ႉ မၼ်းထိူင်းၼႃႇၼၼ်ႉ။ ယုင်းဢႃႈ။ ဢၢႆႈယုမ်ႇ ဢၢႆႈယုမ်ႇ မႃးၵိၼ် မႃးၵိၼ်။ ဢေႃႈ ၵမ်း ပေႃးၼၼ် ၶႃႈၵႂႃႇ ၵမ်းၶႃႈမႃး။ မႂ်းတေလႃႇ။ ၶႃႈတေၵႂႃႇဢဝ်ၸေႃႉၵမ်းဢေႃႈ။ မႂ်းတေဢဝ်ၸေႃႉၸေႈႁင် ပိူၼ်ႈယိပ်းၵိၼ်ၼႆႉၵေႃႈ မဵဝ်းၼႆႉ။ ဢေႃႈ။ ၵမ်းဢႃႈ ၵမ်းတၢင်းၵေႃႈ တေဢဝ်ပၼ်မႂ်းၵွႆး။ ၵူဝ်မႂ်းႁၢႆႉ။ ဢေႃႈ ယဝ်ႉ။ ၼၼ်ႉၼႃႇ ၵဝ်ဝႃႈယဝ်ႉ ဢၢႆႈၼႆႉတႄႉ လၵ်ႉၵိၼ်သီႇလိၵ်ႈၵႃႈၼႆႉ။ ပေႃႈထွမ်ႇၶႃႈၵွၼ်ႇ မၼ်းဢမ်ႇၸႂ်ႈ။ မိူဝ်ႈၶႃႈႁဵတ်းၵၢၼ်ၼႃႇ ပိူၼ်ႈလဵၼ်ႈပၵ်းၵႃၵၼ်ၼႃႇ။ ဢူး ဢမ်ႇယုမ်ႇၶႃႈၼေႃႈ ၸႂ်ႈ။ ၵမ်းၶႃႈၼႆႉ ဢူးၼႃႇ ၵမ်း မၼ်းဢမ်ႇၸႂ်ႈမဵဝ်းၼၼ်ႉ။ ၼႆႉ တႄႉၵႃႈ။ ဢူႈလႃႈ လီႁဵတ်းၵႂႃႇမႃး။ ဢေႃႈ။ ၵမ်းမႃးလႄႈ ပိူၼ်ႈမီးၼမ်ႉၵပ်းမိူဝ်ႈ ဢၼ်ၼႆႉ ပိူၼ်ႈၼမ်ႉဝူၺ်ႇ ၼမ်ႉၸိမ်ႈ။ ၸွင်ႇဝႃႈ ၼၼ်ႉၼႃႇ ၼမ်ႉပူၼ်ႉၼႃႇလႄႈ တွႆႇဝႆႉၽွင်ႈ ဝႆႉၶိုၼ်းၽွင်ႈ။ ဢေႃႈ။ ၼၼ်ႉၼႃႇ ၼၼ်ႉၼႃႇ ၵဝ်ဝႃႈယဝ်ႉ ဢၢႆႈၼႆႉ မၼ်းၸပ်းယၢမ်းၼႃႇၼၼ်ႉ တွႆႇထၢၼ်ႇသီႇလိၵ်ႈၵေႃႈ ယႃႇႁဵတ်းၼၼ်။ ဢမ်ႇၸႂ်ႈပေႃႈ ၵမ်း ၶႃႈတေလၢတ်ႈၼႄ မိူဝ်ႈၶႃႈႁဵတ်းၵၢၼ်ၼႃႇ ပိူၼ်ႈၸႂ်ႉလဵၼ်ႈၶွမ်းၼမ်ၼႃႇ မိူဝ်ႈၶႃႈၼႆႉ ႁဵတ်းၼႆ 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 တီႈဢိူဝ်ႈ ၵမ်း ပေႃႈဢမ်ႇယုမ်ႇတွင်းၸႂ် ၶႃႈၼႆႉ ၼႆႉ။ ႁဵတ်းၼၼ်ႁႃႉတေႃႈ။ ဢေႃႈ မၼ်းၸႂ်ႈၼႆႉ ၶႄႇႁဵတ်းၼႆတိၵ်းတိၵ်းဢႃႈ ၼိဝ်ႉၸီႉၼႆႉ မၼ်းၸႂ်ႈမႂ်းၼၼ်ႉ။ ၵမ်းမႃး မိူဝ်ႈၵႂႃႇၵႂႃႇလၢတ်ႈၸူးၸူး ဢၼ်ပွႆးၼူၼ်း။ ဢေႃႈ ၼႃႇ။ ၼၼ်ႉၼႃႇ ဢၼ်ၼႆႉ ၵူဝ်ဝႃႈယဝ်ႉ ၸပ်းယၢမ်းမၼ်းၼႃႇ ၼၼ်ႉၼႃႇ ဢဝ်သီႇလိၵ်ႈသႂ်ႇႁူဝႆႉၼၼ်ႉၼႃႇ မဵဝ်းပိူၼ်ႈဢဝ်သီႇလိၵ်ႈသႂ်ႇႁူဝႆႉၼၼ်ႉ။ မိူဝ်ႈၶႃႈ ၵမ်း ထွမ်ႇၶႃႈၵွၼ်ႇ မိူဝ်ႈၶႃႈႁဵတ်းၵၢၼ်ၼႃႇ ပေႃးပၵ်းၵႃၶႃႈၼႆႉ မိုဝ်းၶႃႈမၼ်းတၼ်းၼႃႇၶႃႈ ၼႅပ်းႁူၼႆႉၼႆႉ ပေႃးဢမ်ႇၸႂ်ႈၼေႃႈ ၸႂ်ႈၵမ်းၶႃႈၼႆႉ ပေႃးထႅင်ႈၵမ်း ၸႂ်ႈမႂ်းၼၼ်ႉ။ ဢူၺ်း တူၺ်းၼႃႇ။ ၼႆႉ ၼႆႉ။ ဝၢဝ်း။ ယဝ်ႉပေႃႈ ၵႃႈတႃႇတီႉသျူႉ။ မၼ်းၵူဝ်ၼၼ်ႉ မႂ်းတေၵိၼ်သင် ဢဝ်မႂ်းတႄႉ။ ဢေႃႈ ပႅတ်ႈယဝ်ႉၼေႃႈ။ ဢၢႆႈၼႆႉတႄႉ ၵဝ်ဝႃႈၼၼ်ႉၼႃႇ။ တႃႇၵဝ်ၸူင်မႃး ဢမ်ႇၸႂ်ႈပေႃႈ။ ၸွၼ်ႈၼႆႉၼႆႉ မႂ်း ၵႂႃႇမႃးၵိၼ်သီႇလိၵ်ႈၵႃႈ သီႇလိၵ်ႈၵႃႈ ပေႃးၼႆၼၼ်ႉၼႃႇ။ ဢမ်ႇၸႂ်ႈပေႃႈ။ ၵဝ်ဝႃႈယဝ်ႉ။ ဢမ်ႇၸႂ်ႈ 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 ဢမ်ႇၸႂ်ႈ။ ဝႃႈၼႆ ဢူဝ်း ဝၢၼ်ႇသင်မိူဝ်ႈၼႆႉၼႆႉမႃး။ လူၺ်ႈ လဵင်ႉမႃးပေႃးယႂ်ႇၼႆႉ ၵႂႃႇၵိၼ်လဝ်ႈၵိၼ်ဝေး ၵိၼ်ၶီႈထူႇသီႇလိၵ်ႈ ႁဵတ်းၼႆၼႃႇ။ လွၼ်ႉၼႆႉ သမ်ႉၼႆႉ ဝႆႉမႃးႁိူၼ်းၼွႆႉၵွၼ်ႇ ၶပ်ႉၸူဝ်ႈၵွၼ်ႇ ၶႂ်ႈၺႃးၵေႃႈ။